မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 1 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ၼႂ်းဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမီးလၢႆၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ဢွၼ်တၢင်းသုတ်းၵေႃႈ တေဢဝ်ၶၢဝ်ႇမၢၵ်ႇတႅၵ်ႇ တီႈတင်ႈယၢၼ်းၼၼ်ႉ ဢွၼ်တၢင်း ၼႆၶႃႈၼေႃႈ။ ယဝ်ႉၵေႃႈ တေတေႃႇမႃးၵေႃႈ တေပဵၼ်လွင်ႈတၢင်းဢၼ် SSPP ၼႂ်းမိူင်းတႆးပွတ်းႁွင်ႇ လႆႈဢွင်ႈတီႈ ၼႆၶႃႈၼေႃႈ။ ၼႆၵေႃႈ တေမႃးၽတ်းႁွၼ်ႉၼႄ ပီႈၼွင်ႉၶဝ်ၵႂႃႇၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်မႃးတီႈ ၶၢဝ်ႇဢၼ်ၼႆႉၵေႃႈ တေပဵၼ် တီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ မိူဝ်ႈၼႂ်းဝၼ်းထီႉ 30 ၼၼ်ႉၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 မၢၵ်ႇတႅၵ်ႇတီႈၼႂ်းႁိူၼ်းလင်ၼိုင်ႈ ဝဵင်းတၢင်ႉယၢၼ်း မီးၵူၼ်းမၢတ်ႇၸဵပ်း ဢမ်ႇယွမ်းသွင်ၵေႃႉ ႁိူၼ်းလူႉၵွႆ။ ဝၼ်းထီႉ 30 ဝၼ်းထီႉ 30 4 လိူၼ် ပီ 2025 သိုဝ်ႈထိူၼ်ႇမိူဝ်ႈၼႆႉ ပဵၼ်လွင်ႈမၢၵ်ႇတႅၵ်ႇ တီႈႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉ 2 သဵၼ်ႈတၢင်းၼွင်ၽႃ ဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉသေ မီးၵူၼ်းလႆႈမၢတ်ႇၸဵပ်း ဢမ်ႇယွမ်းသွင်ၵေႃႉလႄႈ ႁဵတ်းႁႂ်ႈႁိူၼ်းယေးလူႉၵွႆ ယွၵ်းယွႆးၵႂႃႇသဵင်ႈၼႆ ၵူၼ်းၼႂ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇ ၵူၼ်းၼုမ်ႇဝႃႈၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ လွင်ႈၼႆႉ လႆႈႁူႉဝႃႈ ၸင်ႇႁႃၵိုင်ႉၵၢင်ႉပဵၼ်ၵႂႃႇ ၼႂ်းဝၼ်းထီႉ 30 လိူၼ်ထီႉ 4 ပီ 2025 မိူဝ်ႈၼႆႉ တွၼ်ႈယၢမ်းဝၢႆးဝၼ်း 12 မူင်းပၢႆၼၼ်ႉ 12 မူင်းပၢႆၼႆႉၵူၺ်းၶႃႈ ပဵၼ်တီႈသဵၼ်ႈတၢင်းၼွင်ၽႃ ၼႂ်းပွၵ်ႉ 2 ၼႆႉဢေႃႈ။ မၢၵ်ႇတႅၵ်ႇၽူင်ႉတိူဝ်ႉသႂ်ႇပႃးႁိူၼ်းယေးႁိမ်းႁွမ်းၼၼ်ႉၽွင်ႈ ႁႅင်းတႅၵ်ႇမၼ်း ႁၢဝ်ႈႁႅင်းတႄႉတႄႉဢေႃႈ ဝႃႈၼႆ။ ယွၼ်ႉမၢၵ်ႇတႅၵ်ႇသေ ႁိူၼ်းယေးဢၼ်လႆႈလူႉၵွႆလႄႈ လွင်ႈတုမ်ႉတိူဝ်ႉၵူၼ်းတၢႆမၢတ်ႇၼၼ်ႉတႄႉၵေႃႈ မီးၵႃႈႁိုဝ် လူႉသုမ်းၵႃႈႁိုဝ်လၢႆလၢႆၽွင်ႈ ဢၼ်ဝႃႈၼၼ်ႉ သိုဝ်ႇၶၢဝ်ႇၶဝ် ဢမ်ႇလႆႈယိုၼ်ယၼ် ၸၢင်ႈမၵ်းမၼ်ႈလႆႈ တႅတ်ႈတေႃးလီသေ တိုၵ်ႉသိုပ်ႇသွပ်ႇထတ်းတူၺ်း ငဝ်းလၢႆးမၼ်းထႅင်ႈယူႇ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ လၢတ်ႈဝႃႈ ယၢမ်း ပဵၼ်ယၢမ်းမၢၵ်ႇတႅၵ်ႇ ပဵၼ်ယၢမ်းတႅၵ်ႇ ပဵၼ်ယၢမ်းမၢၵ်ႇတႅၵ်ႇၼႆဢေႃႈ။ ၵူၼ်းၵမ်ႈၽွင်ႈၵေႃႈဝႃႈ ပဵၼ်မၢၵ်ႇမႅင်းၽင်လိၼ် ဢမ်ႇၼၼ် ပဵၼ်မၢၵ်ႇလူင်တႅၵ်ႇၼႆ ပဵၼ်ဢီႈသင်တႅၵ်ႇ ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉတႅတ်ႈတေႃးၶႃႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈမၢၵ်ႇတႅၵ်ႇၼႆႉ တေႃႈလဵဝ် တၢင်းၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ်ၵေႃႈ တင်းတိုၵ်ႉႁဵတ်းၵၢၼ် ၵူတ်ႇထတ်းတူၺ်း ငဝ်းလၢႆးမၼ်းဝႆႉယူႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းမႃးတူၺ်း ငဝ်းလၢႆးဢၼ်ၼႆႉၼႆႉ မၼ်းပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉႁႃႉၼႆ ပီႈၼွင်ႉၶဝ် ၶိုၼ်းထတ်းတူၺ်းၶႃႈၼႃႈ။ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ သိုၵ်းၵူဝ်းၵၢင်ႉၵေႃႈမီး သိုၵ်းဝႃႉၵေႃႈမီး သိုၵ်း SSPP ၵေႃႈမီး သိုၵ်းမၢၼ်ႈၵေႃႈမီးၼႆႉ တေပဵၼ်ၸုမ်းလႂ် ဢၼ်တီႈႁဵတ်းမိူၵ်ႈႁဵတ်းတိူၵ်ႈတႄႉတႄႉၼႆႉ ဢမ်ႇပႆႇလႆႈႁူႉ လွင်ႈမၢၵ်ႇတႅၵ်ႇဢၼ်ၼႆႉ။ ၵူၺ်းၵႃႈ ဢၼ်ႁိူၼ်းၼႆႉသမ်ႉ ပဵၼ်ႁိူၼ်း ႁိူၼ်းၼႆႉသမ်ႉ ပဵၼ်ႁိူၼ်းၽႂ် ပဵၼ်ႁိူၼ်းသိုၵ်းႁႃႉ ႁိူၼ်းၵူၼ်းမိူင်းႁႃႉၼႆ ဢၼ်ၼႆႉတႄႉ ပႆႇလႆႈႁူႉတႄႉတေႃႈ။ သင်ဝႃႈပဵၼ်ႁိူၼ်းသိုၵ်းၼႆ တေၵဵပ်းဢဝ်လွင်ႈဢၼ်ပဵၼ်မၢၵ်ႇသႂ်ႇ ႁိုဝ် ဢမ်ႇၼၼ် မၢၵ်ႇဢၼ်တေဢဝ်ဝႆႉၵႅမ်တူဝ် ၸိူဝ်းၼႆႉၵေႃႈ ပဵၼ်လႆႈၶႃႈၼႃႈ။ ႁႅင်းမၢၵ်ႇၼႆႉ ဢမ်ႇၸႂ်ႈဝႃႈ ၼမ်ႉၼၵ်းမၼ်း ဢေႇဢေႇၶႃႈ။ ၼႆႉပဵၼ်ဢၼ်ႁႅင်းမၢၵ်ႇ ဢၼ်တေပွႆႇ ႁႂ်ႈမၼ်းလူႉႁႅင်းၼၼ်ႉတႄႉ ႁႅင်းတႄႉတႄႉဝႃႈၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေမႃးထႅင်ႈ တေမႃးထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈထီႉၼိုင်ႈၼႆႉ ဢၼ်တီႈပီႈၼွင်ႉၶဝ် လႆႈပၼ်တၢင်းႁၼ်ထိုင်လႄႈ ပဵၼ်ၵူၼ်းၼႂ်းပိုၼ်ႉတီႈ လႆႈသူင်ႇၶၢဝ်ႇမႃးပၼ်ၶၢဝ်ႇၸၢႆးဝၼ်းဝႃႈ ၼိုင်ႈ ၼႂ်းဝဵင်းမႂ်ႇ ၼႃႈတီႈဝႃႉၵုမ်းၵမ် ပေႃးပဵၼ်ၵႂၢမ်းတႆးႁွင်ႉဝႃႈ ဝဵင်းမႂ်ႇ ၼႃႈတီႈဝႃႉၵုမ်းၵမ်။ သိင်ႇတီႈၾၢင်ၼႆႉ သမ်ႉပဵၼ်ၵႂၢမ်းၶႄႇ၊ မိူင်းမူဝ်းၼႆႉၵေႃႈ သမ်ႉပဵၼ်ၵႂၢမ်းၶႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၽိုၵ်းၵၢၼ်သိုၵ်းလူင် ဢၼ်ယႂ်ႇလူင်တႄႉတႄႉ ပဵၼ်ၸုမ်းသိုၵ်းယၵ်ႉၶႅင်ႇ ၸုမ်းသိုၵ်းလွႆ TNLA လႄႈ ၸုမ်းၶၢင် KIA၊ ၸုမ်း MNDAA လႄႈ ၸုမ်း UWSA ပဵၼ်တီႈၽိုၵ်းၵၢၼ်သိုၵ်းလူင် ဢၼ်ယႂ်ႇလူင်တႄႉတႄႉ။ တီႈၼႂ်းဝဵင်းမႂ်ႇ ၼႂ်းၼႃႈတီႈဝႃႉၵုမ်းၵမ် ဢၼ်ယူႇတၢင်းႁိမ်းၼမ်ႉတိုၵ်း ဢၼ်ဝႃႈၼႆႉ ပဵၼ်လွႆလူင် လွမ်ႉႁွပ်ႈဝႆႉလႄႈ ဢၼ်တီႈၼႂ်းဢူင်ႈလူင် ႁိုဝ် ၼႂ်းႁူၺ်ႈလူင်ၼၼ်ႉ မၼ်းပဵၼ်ဢုၵ်ႉလုၵ်ႉၼၼ်ႉၶႃႈၼႃႇၼေႃႈ။ ပဵၼ်ပိုၼ်ႉတီႈဢၼ်ၵႂၢင်ႈယႂ်ႇတႄႉတႄႉလႄႈ ပဵၼ်ဢၼ် ၸုမ်းသိုၵ်း ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇ ဢၼ်ဢမ်ႇလႆႈၶဝ်ႈထိုင်တီႈဝဵင်းမႂ်ႇ ၼႃႈတီႈဝႃႉၵုမ်းၵမ် ဢၼ်ၼႆႉၼႆႉ တေမီးၸုမ်းသိုၵ်းလဵဝ်ၵူၺ်း ဢမ်ႇလႆႈၶဝ်ႈထိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈဢၼ်ၺွပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ၵူႈၸၢဝ်းၶိူဝ်း ပေႃးဝႃႈလႆႈၺွပ်းဢဝ်ၵႂႃႇသူင်ႇဝႆႉတီႈၼႆႈယဝ်ႉၼႆ တေဢမ်ႇမီးတၢင်းတႃႇတေပၢႆႈဢွၵ်ႇမႃးလႆႈ။ ဢၼ်ၼႆႉၵေႃႈ ပဵၼ်ၼႃႈတီႈဝႃႉၵုမ်းၵမ်ၶႃႈ။ ဢၼ်တီႈၺွပ်းဢဝ်လုၵ်ႈဢွၼ်ႇတႆးလႄႈ ၵဵပ်းဢဝ်သိုၵ်းလုၵ်ႈဢွၼ်ႇၸိူဝ်းၼႆႉ ဢၼ် SSPP ၶဝ်ဢမ်ႇၼႄတီႈယူႇတၼ်းသဝ်းလုၵ်ႈဢွၼ်ႇလႆႈၼၼ်ႉၵေႃႈ တေယူႇတီႈဝဵင်းမႂ်ႇႁိုဝ် ဢၼ်ၵႂၢမ်းၶႄႇၶဝ်ႁွင်ႉဝႃႈ သိင်ႇတီႈၾၢင်ၼႆၶႃႈၼေႃႈ။ သိင်ႇတီႈၾၢင်ႁိုဝ် မိူင်းမူဝ်းၼႆၶႃႈၼေႃႈ။ ဢၼ်ၼႆႉၶဝ်တေႁွင်ႉလၢႆဢၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ၶဝ်ၵဵပ်းသိုၵ်းၵႂႃႇႁေၵေႃႈ ဢဝ်လုၵ်ႈဢွၼ်ႇတႆးၵႂႃႇၶိုၼ်ႈႁူင်းႁဵၼ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈၵႂႃႇၶိုၼ်ႈႁူင်းႁဵၼ်း။ ဢၼ်တီႈႁဝ်းလႆႈႁၼ်ၼႂ်းတဝ်ႇယိၼ်းႁိုဝ် ၼႂ်းတိၵ်ႉတွၵ်ႉၶွင်ၸုမ်းပီႈၼွင်ႉဝႃႉၶဝ် ဢဝ်တၢင်ႇလူင်းၸိူဝ်းၼၼ်ႉ တေပဵၼ်လုၵ်ႈဢွၼ်ႇတႆးၵမ်ႈပႃႈၼမ် သႂ်ႇသိူဝ်ႈၶူဝ်းသိုၵ်းႁေ ဢၼ်တီႈဢဝ်ၸိူၵ်ႈမတ်ႉပဵၼ်သွႆႈၵေႃႈ မီးဝႆႉတင်းၼမ်။ တေပဵၼ်တီႈဝဵင်းမႂ်ႇ ၼႃႈတီႈဝႃႉၵုမ်းၵမ်ၼႆႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ပေႃးႁဝ်းၶႃႈထၢမ်ၵႂႃႇထၢမ်မႃး လွင်ႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တီႈလုၵ်ႈဢွၼ်ႇလႆႈၵႂႃႇမိူဝ်ႈပီ 2017 18 ၼၼ်ႉၶႃႈၼေႃႈ။ ဢၼႃႇသၢၵ်ႈ 5 ၶူပ်ႇထိုင် 12 ၶူပ်ႇၼၼ်ႉၶႃႈၼေႃႈ။ တေႃႇထိုင်ၼႂ်းဝၼ်းမိူဝ်ႈၼႆႉ မီးပေႃႈမႄႈၵေႃႉလႂ် လႆႈထူပ်းႁၼ်ၼႃႈလုၵ်ႈလႄႈ လႆႈလၢတ်ႈတေႃႇလုၵ်ႈယဝ်ႉၼႆ ဢၼ်ၼႆႉဢမ်ႇမီးၽႂ်လႆႈႁၼ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းပိုၼ်ႉတီႈၶဝ် ဢၼ်ယူႇဝႆႉၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉ ဢၼ်ၼႆႉဢမ်ႇၸႂ်ႈတႆး ဢမ်ႇၸႂ်ႈၶႄႇ ၵူၺ်းၵႃႈပဵၼ်ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ၼႂ်းၸုမ်းဝႃႉသူင်ႇပၼ်မႃး။ ၵွပ်ႈပိူဝ်ႈၼၼ်လႄႈ ၼႂ်းပၢင်ၽိုၵ်းၽွၼ်ႉၵၢၼ်သိုၵ်း ၼႂ်းၼႃႈတီႈၼႆႉ သွၼ်ဢမ်ႇလႆႈမတ်ႉ သွၼ်ဢမ်ႇလႆႈႁႅမ် သွၼ်ဢမ်ႇလႆႈထုပ်ႉ ဢၼ်ၼႆႉဢဝ်ၸီးၵၢၼ်သိုၵ်းသေႁဵတ်း။ လုၵ်ႈဢွၼ်ႇဢမ်ႇပႆႇမီးတၢင်းႁူႉၵေႃႈ တိုၼ်းတေလႆႈၺႃး မိူၼ်ၸိူင်ႉၼင်ႇၵူၼ်းလူင် ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ယူႇဝႆႉၼႂ်းၼႃႈတီႈဝႃႉၵုမ်းၵမ်ႁိုဝ် ဢၼ်ပဵၼ်ၽူႈႁတ်းႁၢၼ် ဢမ်ႇၵျိူၵ်ႈတၢင်းႁဵတ်းၽူႈဢွၼ်ႁူဝ်မၢင်ၵေႃႉၼၼ်ႉ ၶိုၼ်းပွင်ႇမႃးပၼ်ၶႃႈႁဝ်းၸၢႆးဝၼ်း ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉၵေႃႉ ၵူႈၸုမ်းၸုမ်းၶႃႈၼႃႈ။ ဢၼ်ၺွပ်းလႆႈလုၵ်ႈဢွၼ်ႇၶၢင်ႁိုဝ် ဢမ်ႇၼၼ် လုၵ်ႈဢွၼ်ႇၵူႈၸၢဝ်းၶိူဝ်းၼႆႉ သင်ဝႃႈလႆႈၶဝ်ႈၵႂႃႇတီႈဝဵင်းမႂ်ႇၼႆႉယဝ်ႉ ပေႃးၼႆၸိုင် တႃႇတေလွတ်ႈဢွၵ်ႇမႃးၼၼ်ႉ ယၢပ်ႇၶႃႈ။ ဢမ်ႇမီးတၢင်းတႃႇတေလွတ်ႈဢွၵ်ႇမႃးလႆႈငၢႆႈငၢႆႈ။ ၵွပ်ႈပိူဝ်ႈဝႃႈ ၼႂ်းတင်းသွင်ၽၢႆႇ သီႇၼႃႈၽႃႉ သီႇၼႃႈမိူင်းၼႆႉ ပဵၼ်လွႆလၢႆလၢႆၶႃႈၼႃႈ။ ၵူၺ်းၵႃႈ ၼႂ်းၵႄႈၵၢင်မၼ်းၼႆႉ ၶဝ်တေႁဵတ်းမိူၼ်ၸိူင်ႉၼင်ႇ ပဵၼ်ဢၼ်တီႈၽိုၵ်းၵၢၼ်သိုၵ်းလူင် ဢၼ်ယႂ်ႇလူင်တႄႉတႄႉ ဢၼ်ၼႆႉၶႃႈၼႃႈ ယူႇၼႂ်းၼႃႈတီႈဝႃႉၵုမ်းၵမ်ၼႆၶႃႈ။ ဝဵင်းမႂ်ႇၼႆၶႃႈ ၵႂၢမ်းတႆးၶႃႈၼေႃႈ ဝဵင်းမႂ်ႇ။ ပေႃးပဵၼ်ၵႂၢမ်းၶႄႇၵေႃႈ သိင်ႇတီႈၾၢင် မိူင်းမူဝ်းၼႆၶႃႈၼေႃႈ ဢၼ်ၼႆႉၶႃႈၼႃႈ။ ပီႈၼွင်ႉၶဝ် ထွမ်ႇတူၺ်းလီလီ ထွမ်ႇတူၺ်းၵတ်ႉၵတ်ႉၶႃႈ လွင်ႈၼႆႉ။ ယဝ်ႉၵေႃႈ တေႃႇမႃးထႅင်ႈ ၼႂ်းၸုမ်း ၶေႃႈထီႉသွင်ၼႆႉ တေပဵၼ်ၽူႈႁၵ်ႉၸိူဝ်ႉၸၢတ်ႈၶဝ် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး လၢတ်ႈဝႃႈ ၼႂ်းၶၢဝ်းတၢင်း 3-4 ဝၼ်းမႃးၼႆႉ ၼႃႈၵၢၼ်ဢမ်ႇပေႃးတၼ်းလီလႄႈ ၸင်ႇဝႃႈ ၼၢၼ်းလႆႈတွပ်ႇ ယႂ်ႇလူင်ဢိတ်းၼိုင်ႈ ၼႆၶႃႈၼေႃႈ။ ဢမ်ႇပဵၼ်သင်ၶႃႈ ပွင်ႇၸႂ်ပၼ်ယူႇ။ ၵွပ်ႈၼၼ်လႄႈ ဢၼ်တီႈပွင်ႇၸႂ်ပၼ်ၼၼ်ႉ ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၼႃႈၵၢၼ်ၽႂ်ၼႃႈၵၢၼ်မၼ်း လွင်ႈၼႆႉတႄႉ ၵူၺ်းၵႃႈ ပေႃးဢမ်ႇပေႉၵိၼ်ၵူၼ်းမိူင်းတႄႉၵေႃႈ လီယဝ်ႉၼေႃႈ။ ဢၼ်ၼႆႉၵေႃႈ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၼႂ်းၶၢဝ်းတၢင်း 2-3 ဝၼ်းပူၼ်ႉမႃးၼႆႉ ၶႃႈႁဝ်းဢမ်ႇတၼ်းလႄႈ ၵွပ်ႈသင်ၼႆ လႆႈၵိၼ်ၸၢင်ႈ တေႃႉတၢင်ႇၶူဝ်းၸုမ်းႁႃငိုၼ်းၼႆၶႃႈၼေႃႈ။ ၸုမ်းႁႃငိုၼ်းၼိူဝ်ဢွၼ်ႇလၢႆး ႁိုဝ် ၼိူဝ်လႅင်းၼၼ်ႉၶႃႈၼေႃႈ ၼႆၶႃႈ။ လၢတ်ႈသိုဝ်ႈသိုဝ်ႈၵေႃႈ ပဵၼ်ၸုမ်းၵျႃႇၽႅၼ်ႉၼႆၶႃႈၼေႃႈ။ တေယၢႆႉဢဝ်ၽၢႆႇတၢင်းဢွၵ်ႇ တၢင်းႁွင်ႇ ဝဵင်းမိူင်းၼွင် ယဝ်ႉၵေႃႈ တေၶၢႆႉၵႂႃႇယူႇဝႆႉတီႈလွႆ 30 ႁိုဝ် ဢမ်ႇၼၼ် တေၶၢႆႉၵႂႃႇယူႇၼႂ်းတီႈၼမ်ႉတၢၼ်ႇ တီႈၼိုင်ႈ ၼႂ်းၸႄႈဝဵင်းမိူင်းၼွင်ၼၼ်ႉထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တႃႇၶၢဝ်းတၢင်း 4 ဝၼ်းပႆႇယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈ။ လွၵ်းလၢႆးလႆႈငိုၼ်းၼၼ်ႉ ႁဝ်းလူဝ်ႇလႆႈႁဵတ်းၶဝ်။ ၵူၺ်းၵႃႈဝႃႈ ဢၼ်တီႈၸုမ်းၵျႃႉၽႅၼ်ႉၶဝ်ႁဵတ်းၵႂႃႇၼၼ်ႉၼႆ ၶႂ်ႈၽၢၵ်ႇထိုင်ၼႂ်းၸုမ်းၶူဝ်းၶဵဝ်ဢိတ်းၶႃႈ။ ယႃႇပေႁႂ်ႈလုၵ်ႈလၢင်းၼၢင်းမေးသူၸဝ်ႈ ၸတ်းႁႃပၼ်ၼၢင်းယိင်းတႆးႁဝ်းၶႃႈ လႆႈၵႂႃႇပဵၼ်မႄႈမွၵ်ႇယႃႈ ၼႂ်းမုၵ်ႉၸုမ်းၵျႃႉၽႅၼ်ႉၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ သင်ဝႃႈလႆႈၶဝ်ႈၵႂႃႇႁွတ်ႈၼႂ်းၼၼ်ႉယဝ်ႉ ပေႃးၼႆၸိုင် တေပဵၼ်မေႃႈငရၢႆးလိပ်းၶွင်ၼၢင်းယိင်းတႆးႁဝ်းၶႃႈ ထႅင်ႈတၢင်းၼိုင်ႈၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ယွၼ်းပိုင်ႈဢိင်ဢၵူဝ်း ၼႂ်းမုၵ်ႉၸုမ်းၶူဝ်းၶဵဝ် ႁဵတ်းပၼ်လွင်ႈထုၵ်ႇမႅၼ်ႈ ႁဵတ်းပၼ်လွင်ႈသိုဝ်ႈၸႂ်ႈဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼႂ်းၼႃႈတီႈၶူဝ်းၶဵဝ် ဢုပ်ႉပိူင်ႇဝႆႉၼႆၶႃႈ။ ပဵၼ်သင် ယၢမ်းၽူၼ်ၼႆႉၵေႃႈ ၶႂ်ႈၼွၼ်းၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိတ်းတေႃႇမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်မႃးထႅင်ႈ မိူင်းတႆးပွတ်းႁွင်ႇထႅင်ႈဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တေမီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၵေႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉ ဢၢင်ႈဢိင်မႃးတီႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၵေႃႈ တႅမ်ႈတၢင်ႇဝႆႉ။ တပ်ႉမိူင်းမူႉ မၢၼ်ႈသၢမ် ၼႃးတူင်ႈ ၼႃးငူး ၼႃးသၢႆး ၼႃးၵေးၵေႃႈ ၵဝ်ႈၵၢင်ႉ လိုပ်ႈသိုၵ်းလွႆ လိုပ်ႈသိုၵ်းလွႆလမ်း တပ်ႉမိူင်းယဵၼ်ၵေႃႈ သိုၵ်းလွႆလိုပ်ႈ သိုၵ်းၵဝ်ႈၵၢင်ႉ လိုပ်ႈသိုၵ်းလွႆလမ်း တပ်ႉမိူင်းယဵၼ်ၵေႃႈ သိုၵ်းလွႆလိုပ်ႈ တပ်ႉမိူင်းယေႃၵေႃႈ သိုၵ်းၶၢင်လိုပ်ႈ တပ်ႉမိူင်းယႂ်ႇၵေႃႈ သိုၵ်းမၢၼ်ႈလိုပ်ႈ တပ်ႉမၢၼ်ႈၸၢင်ႉၵေႃႈ ၵဝ်ႈၵၢင်ႉလိုပ်ႈ ဢလူဝ်း SSPP SSPP တႄႉ လႆႈသႂ်ႇၸိုဝ်ႈမႂ်ႇယဝ်ႉ NNYY ၼႆၶႃႈၼေႃႈ။ ၸုမ်းမၢၵ်ႇၼင် ၸုမ်းမၢၵ်ႇၼင် ဢၼ်ပိူၼ်ႈပိတ်ႉ ဝူင်ႈၵႂႃႇဝူင်ႈမႃးၶိုၼ်းၼၼ်ႉ ယူႇလၢႆလၢႆသေ တဵမ်မႃး 61 ပီ 61 ပီတဵမ် လူးၼေႃႈ။ ဢၵျွင်းဝႃႈ NNYY ဢမ်ႇတၼ်းတူၺ်းသၢႆႉတူၺ်းၶႂႃ ပေႃးၵိုတ်းၵေႃႈ ပိူၼ်ႈယိုဝ်း ဢၼ်ဝႃႈၼၼ်ႉ လႆႈႁဵတ်းၸိူင်ႉၼႆၶႃႈၼေႃႈ။ ၼႃႈတီႈဢမ်ႇသွၼ်ႉ လူဝ်ႇႁဵတ်းၸိူင်ႉၼႆၶႃႈ။ ၼႃႈတီႈဢမ်ႇလႆႈသွၼ်ႉၶႃႈၼႆႉ ၼႃႈတီႈဢမ်ႇလႆႈသွၼ်ႉၶႃႈ ၸိူင်ႉၼႆၼႃႇ။ ၵွပ်ႈပိူဝ်ႈသင်လႄႈ ၼႃႈတီႈတိုၼ်းဢမ်ႇသွၼ်ႉလႃးလႃးၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈလႆႈယုၵ်ႉၶွၼ်ႉၵေႃႈ ပိူၼ်ႈတိုၼ်းဝူတ်ႇၵမ်းလဵဝ်ၼၼ်ႉၶႃႈၼႃႇ။ ဢမ်ႇမိူၼ်တႆးႁဝ်းၶႃႈၼႃႇ။ ဢမ်ႇမိူၼ်မိူဝ်ႈပၢၼ် SSPP ႁူမ်ႈပိူၼ်ႈသေ ဢမ်ႇမိူၼ်မိူဝ်ႈပၢၼ် SSPP ႁူမ်ႈပိူၼ်ႈသေ လမ်းတိုၵ်း လမ်းတိုၵ်း RCSS ယူႇၼၼ်ႉၼႆႉ ဢမ်ႇမိူၼ်သေဢိတ်းၶႃႈၼႃႇ။ ဢမ်ႇမိူၼ်သေဢိတ်း။ ၼႂ်းဝၼ်းမိူဝ်ႈၼႆႉတႄႉ ပိူၼ်ႈဢုပ်ႇသင်ႁႃပိူၼ်ႈတႄႉ ဝႅၵ်ႇၵွင်ႈႁႂ်ႈၵေႃႈ တႃႇတေလိုပ်ႈလမ်းႁႂ်ႈမၼ်းပူၼ်ႉၼႂ်းၼႃႈတီႈပိူၼ်ႈ တေဢမ်ႇႁႂ်ႈမီးၼႃႈတီႈသွၼ်ႉ တေဢမ်ႇလႆႈလၢတ်ႈၵႂၢမ်းဝႃႈ ဢဝ်ပုၼ်ႈၽွၼ်းဢၼ်ၼႆႉ ဢုပ်ႇဢူဝ်းၵၼ်ဢၼ်ၼႆႉ ဢၼ်ၼႆႉၼႆၼၼ်ႉ တေဢမ်ႇမီးၶႃႈၼႃႇ။ ၵေႃႈၵျႃႉၶႃႈ ပိူၼ်ႈႁဵတ်းၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းၵျႃႉၼႆႉ သမ်ႉမႃးပၢၼ်ၽိတ်းၵူၼ်းမိူင်း မႃးလႃႇၵူၼ်းမိူင်းယူႇၼႆႉၼႆႉ ဢၼ်ၶၢဝ်းယၢမ်းသူမႃးၽိတ်းမႃးလႃႇၵူၼ်းမိူင်းယူႇၼၼ်ႉၶႃႈဝႃႈ ဢဝ်လွင်ႈတၢင်းၸိူဝ်းၼႆႉ ၵႂႃႇၸွႆႈထႅမ်ၼႂ်းၼႃႈတီႈသူ ဢမ်ႇၼၼ် ႁႄႉၵင်ႈတပ်ႉၵဝ်ႇသူ ဢၼ်ယၢမ်ႈယူႇမႃးၸိူဝ်းၼၼ်ႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ မိူၼ်ၸိူင်ႉၼင်ႇဝႃႈ ပေႃးသူသုမ်းပႅတ်ႈတီႈၼမ်ႉမႃႉၼၼ်ႉၵေႃႈ ဢမ်ႇမီးသင်တႃႇတေၵိၼ် ဢမ်ႇမီးသင်တႃႇတေၵိၼ်ယဝ်ႉ သူၼႃႇ တေလၢတ်ႈၼႆႉ။ ဢၼ်ၼႆႉၵေႃႈ ၼႂ်းလိူၼ်ဢေႇပရိူဝ်ႇ 30 ဝၼ်း ပီ 2025 တပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ပဵၼ်ၸုမ်းဢူၺ်းလီ ဢၼ်ၸွႆႈထႅမ်ၵၼ် ဢၼ်ၸွႆႈထႅမ်ၵၼ် လတ်းၽၢၼ်ႇလွင်ႈၼႃလွင်ႈဢူၼ်ႈ လွင်ႈၼႃလွင်ႈဢူၼ်ႈမႃးလၢႆသိပ်းပီ ပဵၼ်ၸုမ်းလုၵ်ႉၽိုၼ်ႉ ၽူႈႁူမ်ႈၼႃႈၵၢၼ်။ ၵူၺ်းၵႃႈ တင်ႈတႄႇပၢင်တိုၵ်း 1027 တွၼ်ႈ 2 မႃးၼႆႉ လွင်ႈၽႃႇသႃႇၵႂၢမ်းလၢတ်ႈ ဢၼ်ယုၵ်ႉယွမ်း တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတႆး SSPP ဢၼ်ၶဝ်ႈမႃးၼႂ်းၼႃႈလိၼ်ၽွင်းငမ်း SSPP မိူဝ်ႈၼႂ်းဝၼ်းထီႉ 28၊ 29၊ 4 လိူၼ် ပီ 2025 ၼၼ်ႉ လႆႈပဵၼ်ပၢင်တိုၵ်းၵၼ် ဢၼ်ဢမ်ႇၶႂ်ႈလႆႈလႄႈ ဢၼ်ႁၢင်ႈၸႃႉ တေဢဝ်လွင်ႈဢမ်ႇပဵင်းပေႃးၸႂ် တပ်ႉတႆးတင်းသွင်ၽၢႆႇ ယွၼ်ႉဢမ်ႇမီးၶေႃႈပိုၼ်ၽၢဝ်ႇ ဢၼ်ပဵၼ်တၢင်းၵၢၼ် တီႈသုၼ်ၵၢင် MNDAA ၵဵဝ်ႇၵပ်းလွင်ႈသိုၵ်း MNDAA တူင်ႉၼိုင်ၼႂ်းပိုၼ်ႉတီႈ SSPP ၼႂ်းၶၢဝ်းတၢင်း ဝၼ်းထီႉ 28၊ 29 လိူၼ်ဢေႇပရႄႇၼႆႉ တပ်ႉသိုၵ်းၸိုင်ႈတႆး SSPP တင်း MNDAA တပ်ႉသိုၵ်းလႆႈပိုတ်းယိုဝ်းၵၼ် ပႅတ်ႇတီႈ တီႉၺွပ်းလႆႈၵူၼ်းသိုၵ်းတင်းသွင်ၽၢႆႇ တိုၵ်းယိုဝ်းၵၼ် 24 ၵေႃႉသေ ၵေႃႉႁၢၼ်တင်းသွင်ၽၢႆႇၵေႃႈ လႆႈတိူဝ်ႉမၢတ်ႇၸဵပ်း။ လွင်ႈၵပ်းသိုပ်ႇသိုၵ်းသွင်ၽၢႆႇ ၵဵဝ်ႇၵပ်းလွင်ႈၶဵင်ႈၶႅင်ၵၢၼ်သိုၵ်းၼႆႉ သွင်ပႃႇတီႇ တေႁူပ်ႉဢုပ်ႇၵၼ် ၸၼ်ႉသုၼ်ၵၢင်သေ ၵႄႈလိတ်ႈပၼ်ႁႃၵႂႃႇ ဝႃႈၼႆ။ ဢၼ်ၼႆႉတႅမ်ႈ ဢၼ်ၼႆႉ တႄႉဝႃႈ SSPP တႅမ်ႈတၢင်ႇဝႆႉၽၢႆႇတႆးၶႃႈၼႃႇ။ ဢၼ်ၼႆႉ SSPP တႅမ်ႈတၢင်ႇဝႆႉၽၢႆႇမၢၼ်ႈသေ ဢၼ်ၼႆႉၵေႃႈ မီးၽူႈႁၵ်ႉၸိူဝ်ႉၸၢတ်ႈ လႄႈ ၽူႈမီးပၢႆးပိင်ႇၺႃႇသုင်ႁဝ်းၶဝ် လႆႈၵႂႃႇပိၼ်ႇတႅမ်ႈဢဝ်မႃးႁေ ၶႃႈႁဝ်းၸၢႆးဝၼ်း ယွၼ်းဢၶႂၢင်ႉ လႆႈဢဝ်မႃးၽတ်းႁေႃး လၢတ်ႈပဵၼ်သဵင်ၶၢဝ်ႇဢၼ်ၼႆႉၼႆၶႃႈ။ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ၼမ်ႉၸႂ် ၽူႈတႅမ်ႈတၢင်ႇပၢႆးပိင်ႇၺႃႇသုင်ႁဝ်းၶႃႈတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼႆ ပေႃးပဵၼ်ပိူၼ်ႈတႄႉ ဢုပ်ႇၵၼ်ၸၼ်ႉၵၢင်ႁိုဝ် ၸၼ်ႉသုၼ်ၵၢင်ႁိုဝ် ႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ပိူၼ်ႈတွၵ်ႇယူႇၼၼ်ႉတႄႉ တိုၼ်းလူႉလႄႈတိုၼ်းတၢႆ။ ဢၼ်ပိူၼ်ႈသုမ်းၼိုင်ႈၵေႃႉ သူတိုၼ်းသုမ်းပဵၼ် 10 ၵေႃႉ။ ဢၼ်ၼႆႉ လႆႈႁၼ်တႂ်ႈတႃဝႆႉတႃႇသေႇၶႃႈၼႃႇ ၼႂ်းၸုမ်းၶူဝ်းၶဵဝ်။ ဢၼ်ၼႆႉၵေႃႈ ပိူဝ်ႈသင်လႄႈ မၼ်းပဵၼ်မႃးၸိူင်ႉၼႆလႃႇၼႆ ၵွပ်ႈပိူဝ်ႈဝႃႈ ၼႂ်းမုၵ်ႉၸုမ်း SSPP ၼႆႉ ပိူၼ်ႈႁၼ်တၢင်းလႅတ်း ပိူၼ်ႈႁၼ်တၢင်းလႅတ်းယဝ်ႉၶႃႈၼႃႇ။ ပိူၼ်ႈႁၼ်တၢင်းလႅတ်း ပိူၼ်ႈဢမ်ႇၵူဝ်ယဝ်ႉ လွင်ႈၼႂ်းၸုမ်းၶူဝ်းၶဵဝ် SSPP ပဵၼ်ၸိူင်ႉႁိုဝ်။ ၵွပ်ႈသင် ဢၼ်ယူႇဝႆႉၼႂ်းၼၼ်ႉ သမ်ႉပဵၼ်ၽႂ်ၼႆ ဢမ်ႇလၢတ်ႈၵေႃႈ တႆးႁဝ်းၶႃႈ လီႁူႉထိုင်ယူႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တေမႃးလႆႈပဵၼ် မီႇဢေႃးၸႃႇတူၼ်ႈမႆႉ တၢင်းၵျွၵ်ႉၵူႇ တၢင်းၸႄႈဝဵင်းလွၵ်ႉၸွၵ်ႇၼႆႉ ပဵၼ်ၽႂ်လၢႆလၢႆ။ ဢၼ်ၼၢင်းတႃႉပေႃးလူင်းၼၼ်ႉ ပဵၼ်ၵေႃႉလႂ်ၼႆ ဢၼ်ပေႃးတူၺ်းသိူဝ်ႈၶူတ်ႉသိုၵ်းတႄႉ ပဵၼ်သိူဝ်ႈၶူတ်ႉသိုၵ်း SSPP ပေႃးတူၺ်းတၢင်းၼႂ်းမၼ်း သမ်ႉလမ်ပွၵ်ႈ မူၼ်းတူႇလုမ်ႉတလမ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ပႅၵ်ႇပိူင်ႈ လႅၵ်ႈလၢႆႈမႃးၵူႈဝၼ်းၶႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၶႃႈၼႃႇ။ ယႃႇပေဢဝ်ၵူၼ်းၸၼ်ႉတႅမ်ႇၼၼ်ႉ မႃးလႃႇၶႃႈႁဝ်းတိၵ်းတိၵ်း ပေႃးသူၵူဝ်ၵႂၢမ်းလပ်ႉ ၼႂ်းတပ်ႉသိုၵ်းသူတႅၵ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းႁူႉ ၵွပ်ႈပိူဝ်ႈဝႃႈ ၵၢၼ်ဢၼ်သူႁဵတ်းၼၼ်ႉ ဢမ်ႇၸႂ်ႈဝႃႈ ၵူၼ်းၼႂ်းတပ်ႉသိုၵ်းသူ ႁၼ်လီၵမ်ႉထႅမ်ၵူႈၵေႃႉ၊ ဢမ်ႇၸႂ်ႈဝႃႈ ၽူႈႁၵ်ႉၸိူဝ်ႉၸၢတ်ႈ ၼႂ်းတပ်ႉသိုၵ်းသူဢမ်ႇမီး။ ဢၼ်ၼႆႉ ၶဝ်ၶႃႈလၢတ်ႈပၼ် ၽူႈယႂ်ႇၵူၼ်းလူင်ဝႆႉၶႃႈၼႃႇ။ ၵူၼ်းဢွၼ်ႇၸၼ်ႉပႃႈတႂ်ႈ ပေႃးဢမ်ႇလႆႈၵိၼ်ထုၼ် ယႃႇတွင်ႉၶူၼ်ႉၶႃႈၼႃႇ။ ၼႂ်းၸႄႈဝဵင်းသီႇပေႃႉၼႆႉ မိူၼ်ၼင်ႇ ၵွင်းလွႆဝဵင်း သႅင်ၵႅဝ်ႈ ဝၢၼ်ႈၼႃးမၢၵ်ႇၶေႃ ႁူဝ်ၼႃး ဝၢၼ်ႈပၢင်ႇ ၼမ်ႉယၢင်း တပ်ႉၼွင်ၵေႃႇ သီႇထွၵ်ႇ ၸိူဝ်းၼႆႉ သိုၵ်းတႆး SSPP လႆႈထွႆဢွၵ်ႇမူတ်းယဝ်ႉသေ ၵူဝ်းၵၢင်ႉပူတ်းပွႆႇမၼ်း ယူႇတႂ်ႈမိုဝ်းၵူဝ်းၵၢင်ႉၵႂႃႇယဝ်ႉ။ ငိၼ်းဝႃႈ ၸိူဝ်းသၢႆၼမ်ႉလၼ်ႈ မၢင်ပိုၼ်ႉတီႈၵေႃႈ ၵူဝ်းၵၢင်ႉႁွတ်ႈဝႆႉ ၸဵမ်လႆႈယဝ်ႉ ဝႃႈၼႆ။ ဢိူၺ်း ႁဵတ်းသင် သိုၵ်းၵူဝ်းၵၢင်ႉၶဝ် ပေႉမႃးႁၵ်းၼႃႈ ပီႈၶဵဝ်ၶဝ်ၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဵတ်းသင်လႃႇ ဝၼ်းထီႉ 24 ၵူၺ်း တေဢဝ်ဝၼ်းထီႉ 24 ပိူၼ်ႈပၼ်လိုဝ်ႈ 2 ဝၼ်းၶႃႈၼေႃႈ။ 24၊ 25၊ 26၊ 27 မႃး ပိူၼ်ႈပေႃးတေႃႇၶဝ်ၶႃႈၼႃႇ။ 27၊ 28၊ 29၊ 30 ပေႃးလႆႈႁူႉလွင်ႈပိူၼ်ႈယဝ်ႉၼႃႇ။ ၵူၺ်းၵႃႈ ႁဝ်းလူး ဢၼ်ဢဝ်ပုင်ႇၽၢင်ႁၢင်ႈသိုၵ်းပိူၼ်ႈ မႃးႁဵတ်းၼႃႈတိုဝ်ႈႁဝ်းၼၼ်ႉ တွင်ႇပိူၼ်ႈသၢင်ႈၵိၼ်ႁဝ်းၼႆႉ ဢၼ်ၼႆႉမၼ်းပွင်ႇဝႃႈ ၼမ်ႉၵတ်ႉႁဝ်းဢမ်ႇမီးၵူၺ်း။ ဢမ်ႇလူဝ်ႇလႆႈမီးၵူၼ်းမိူင်းၶႃႈ။ ဢမ်ႇလူဝ်ႇလႆႈဝႃႈ ၵူၼ်းမိူင်းၼၼ်ႉၸင်းသူၶႃႈ။ ၼႂ်းဝၼ်းမိူဝ်ႈၼႆႉ တူဝ်သူၶိုၼ်းႁဵတ်းတူဝ်သူၵူၺ်း။ ဢမ်ႇၸႂ်ႈၵူၼ်းမိူင်းၵႂႃႇႁဵတ်းပၼ်သူ။ ဢၼ်ၵူၼ်းမိူင်းၶႂ်ႈႁႂ်ႈသူပဵၼ်ၼၼ်ႉၼႆ သူဢမ်ႇႁဵတ်းပၼ်ၵူၼ်းမိူင်းလႆႈ။ ၼႂ်းဝၼ်းမိူဝ်ႈၼႆႉ ပွင်ႇၸႂ်တီႈၼၼ်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း လႆႈဢွၵ်ႇမႃးလၢတ်ႈၼႆႉ ၸင်းၶူဝ်းၶဵဝ်ၼႃႇၼႆ ဢမ်ႇၸႂ်ႈၶႃႈ။ ၵဝ်ၶႃႈဢမ်ႇလႆႈၸင်းၶူဝ်းၶဵဝ်လူး။ ၵဝ်ၶႃႈၸင်းၽူႈဢွၼ်ႁူဝ် ဢၼ်မီးၼမ်ႉငိူဝ်ႈၼၼ်ႉ ဢမ်ႇမီးတၢင်းလႅတ်းလႆႈ ပၼ်ပိူၼ်ႈဢဝ်ၵႂႃႇသူမ်ႈသႂ်ႇ ၶိုၼ်းမႃးၶီႇၼဵၵ်းတဵၵ်းတဵင် မိပ်ႇၺိၵ်ႈၸၢတ်ႈ ၼိၵ်ႈၸၢတ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ယူႇၶိူဝ်းၶိူဝ်းယႂ်ႇၼႆႉ ၵဝ်ၶႃႈၸင်းသေပိူၼ်ႈၶႃႈ လွင်ႈၼႆႉၼႃႈ။ ၵဝ်ၶႃႈၵေႃႈပဵၼ်ၵူၼ်းမိူင်းၼႆႉ ၵဝ်ၶႃႈဢမ်ႇၸႂ်ႈတပ်ႉသိုၵ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၼႂ်းတပ်ႉသိုၵ်း ၽႂ်တေတႅမ်ႈတၢင်ႇၸိူင်ႉႁိုဝ်၊ မိူၼ်ၸိူင်ႉၼင်ႇ ၽၢႆႇ RCSS တႅမ်ႈတၢင်ႇၵေႃႈ သူတိုၼ်းဝႃႈၶဝ်ၽိတ်း၊ မိူၼ်ၸိူင်ႉၼင်ႇ SSPP တႅမ်ႈတၢင်ႇၵေႃႈ ၽၢႆႇ RCSS ၵေႃႈတိုၼ်းဝႃႈၽိတ်း။ ၵဝ်ၶႃႈပဵၼ်ၵူၼ်းမိူင်း ယူႇၵႄႈၵၢင်မၼ်းသေ တၢင်းလႂ်ၽိတ်း ၵဝ်ၵေႃႈလၢတ်ႈဝႃႈ ၵဝ်ၶႃႈၵေႃႈလၢတ်ႈဝႃႈၽိတ်း။ ၽၢႆႇ SSPP ၽိတ်းၵေႃႈ လၢတ်ႈဝႃႈ SSPP ၽိတ်း၊ ၽၢႆႇ RCSS ၽိတ်းၵေႃႈ လၢတ်ႈဝႃႈ RCSS ၽိတ်း။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းလၢတ်ႈဝႃႈ SSPP ၽိတ်းၼႆ သမ်ႉဢဝ်လွင်ႈတၢင်းမိူၵ်ႈၼၼ်ႉသေ တႃႇတေမိူဝ်းၽဵဝ်ႈမူၺ်ႉၵူၼ်းတၢင်းႁိူၼ်း ၵူၼ်းၸိူဝ်ႉၶိူဝ်းပီႈၼွင်ႉ လႄႈ ၽဝ်ႁိူၼ်းၽဝ်ယေးၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼၼ်ႉၼႆႉ ၶႃႈႁဝ်းၵေႃႈ တေဢမ်ႇလၢတ်ႈဝၢၼ်ႈမၼ်းၶႃႈၼႃႈ။ ဢၼ်ၼၼ်ႉၵေႃႈ ၼႄဝႃႈ ပဵၼ်ပီႈၼွင်ႉသိုၵ်းၶူဝ်းလၢႆးၼႆသေ ဢမ်ႇထၢမ်သီႇထၢမ်ႁႃႈ ဢမ်ႇႁူႉတႂ်ႈ ဢမ်ႇႁူႉထိုင်တႂ်ႈထိုင်ၼိူဝ်သင်ၼႆၶႃႈၼေႃႈ။ ဢဝ်ၾႆးၽဝ်ပႅတ်ႈႁိူၼ်းပိူၼ်ႈ ဢၼ်ၼၼ်ႉၵေႃႈ ၽဝ်ပႅတ်ႈသွင်လင်ၼႆၶႃႈၼေႃႈ ၼႂ်းၸႄႈဝဵင်းလၢႆးၶႃႈ။ ဢၼ်ၼၼ်ႉၵေႃႈ ၽဝ်ပႅတ်ႈတႃႇသွင်လင်ၼႆၶႃႈ။ ဢၼ်ၼႆႉမၼ်းထုၵ်ႇလီပဵၼ်ယူႇၶႃႈႁႃႉ။ ထၢင်ႇထိူမ်ၵူၺ်း တမ်ႉပႆႇႁူႉတႅတ်ႈတေႃး ပေႃးၵႂႃႇၽဝ်ပႅတ်ႈႁိူၼ်းပိူၼ်ႈ ႁဵတ်းၸိူင်ႉၼၼ်။ ယဝ်ႉ ႁိူၼ်းၼိုင်ႈလင်ၼႆႉ ႁဵတ်းဢဝ် 1 ဝၼ်းၵူၺ်းၼႆ ဢမ်ႇၼၼ် ႁဵတ်းဢဝ် 1 ၼႃႇရီႇလႄႈ မၼ်းယဝ်ႉၼႆၼႆ ၶိုၼ်းဝူၼ်ႉတူၺ်းၶႃႈ။ သင်ဝႃႈ ဢၼ်ၼႆႉ လွင်ႈၼႆႉ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ဢမ်ႇႁူႉၸွမ်းၼႆ လီလႆႈထတ်းသၢင်ဢေႃႈ။ ၼႂ်းၼႃႈတီႈၼႆႉ ပဵၼ်ၽႂ်ၵုမ်းၵမ်လႄႈ ပဵၼ်ၸဝ်ႈၸႄႈဝဵင်းၵေႃႉလႂ် ပဵၼ်ၶေႃႈၸီႉသင်ႇ ႁႂ်ႈၽဝ်ႁိူၼ်းၵူၼ်းမိူင်းၼၼ်ႉၼႆ လီလႆႈဢဝ်တၢင်းၽိတ်း ၼၵ်းၼၵ်းၼႃၼႃၶႃႈဢေႃႈၼႆ။ ပေႃးသူဢၼ်ႁဵတ်းတႃႇ ပေႃႈမႄႈပီႈၼွင်ႉၵူၼ်းမိူင်း သင်ဝႃႈႁဵတ်းၼႆလႄႈ ယဝ်ႉၵႂႃႇ ဢမ်ႇပၼ်ၶေႃႈတွပ်ႇသင် ပေႃးၼႆၸိုင် ဢၼ်ၼၼ်ႉလႆႈဝႃႈ ၽူႈဢွၼ်ႁူဝ် မီးၶေႃႈၸီႉသင်ႇ ႁႂ်ႈၽဵဝ်ႈမူၺ်ႉ လႄႈ ၽဝ်ပႅတ်ႈႁိူၼ်း ပီႈၼွင်ႉၸိူဝ်ႉၶိူဝ်း ႁိုဝ်ဢမ်ႇၼၼ် ၵူၼ်းထၢင်ႇထိူမ် ဝႃႈပဵၼ်ၸႂ်ၶူဝ်းလၢႆးၼၼ်ႉ တေလႆႈၽဝ်ႁိူၼ်းၶဝ်ပႅတ်ႈတင်းမူတ်းၶႃႈၼႄႇ။ ဢၼ်ၼႆႉၵေႃႈ လီလႆႈၶိုၼ်းမူၼ်ႉမႄးၶိုၼ်းၶဝ် ဢွၵ်ႇပၼ်ၶၢဝ်ႇ SSPP ၵူႈသွင်ႈ ပၼ်ၼမ်ၼမ်လႄႈ ၾၢင်ႉပၼ်ၶူဝ်းလၢႆးၶဝ် တီႈတုၼ်ႇတူဝ်မုၵ်ႉၸုမ်း တီႈတုၼ်ႇတူဝ်မုၵ်ႉၸုမ်းၶဝ်လႄႈ ပီႈ လႄႈ ၾၢင်ႉပၼ်ပႃး ပေႃႈမႄႈၵူၼ်းမိူင်းလႄႈ ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ယွၼ်ႉပိူဝ်ႈ ၶဝ်ဢမ်ႇမေႃယူႇ ၶဝ်ဝႆႉ မႃႇၼယႂ်ႇ လူးတူဝ်တၢႆၶဝ်တႄႉ ၵမ်ႇလမ်သႃႇ ၺႃးၸၢဝ်းတႆးလၢႆၵေႃႉယူႇသေတႃႉ ၶဝ်ၼၼ်ႉဝႆႉ ၸမ်ၸႂ်ယုမ်ႇၸႂ် ၶဝ်ဢမ်ႇလႆႈၶႃႈ။ ဢမ်ႇၸႂ်ႈႁဝ်းၵႂႃႇႁႃၶဝ် မိၵ်ႈမၢႆ SSPP မႃးႁႃႁဝ်းၵေႃႈ လႆႈႁပ်ႉသွၼ်ပၼ်ၶဝ်ၵူၺ်း။ တၢင်းၽိတ်းဢမ်ႇမီးတီႈႁဝ်း ဢၢႆႈသိူဝ်လၢႆးၵေႃႈ လႆႈၼႄၼႅပ်ႉမၼ်းၵူၺ်း လႆႈၼႄၼႅပ်ႉမၼ်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၶဝ်ဢမ်ႇမေႃယူႇ ယဝ်ႉၵႂႃႇႁႃတဝ် ႁႃၵဝ်း ႁႃသွၵ်ႈ မိူၼ်ၸိူင်ႉၼင်ႇ ၸႄႈဝဵင်းၵျွၵ်ႉၵူႇဢၢင်ႇတေႃးၼၼ်ႉၶႃႈၼေႃႈ။ ၸႄႈဝဵင်းလွၵ်ႉၸွၵ်ႇ ၵျွၵ်ႉၵူႇဢၢင်ႇတေႃးၼႆႉ ၶဝ်ဢမ်ႇမေႃယူႇ ဢမ်ႇမေႃသဝ်း ပႆၶဝ်ႈမႃးၵေႃႈ မိူၼ်ၸိူင်ႉၼင်ႇ သိူဝ်ၵေႃႈ မၼ်းယၢမ်ႈၵိၼ်ယိူဝ်ႈၶႃႈၼႃႇၼေႃႈ။ ပေႃးဢမ်ႇၸႂ်ႈသိူဝ်တူႉတႄႉ ပေႃးပဵၼ်သိူဝ်တူႉတႄႉ ၵမ်းၵိၼ်ၶီႈဝႃႈ ၵမ်းၵိၼ်ယႃႈၵွၼ်ႇႁႅင်ႈဝႃႈ ႁဵတ်းၼႆ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၵေႃႈ မိူၼ်ၸိူင်ႉၼင်ႇ တပႄး ၶုၼ်သိုၵ်းလူင် မွင်ႇၼူၵ်ႉၶဵဝ်ၼၼ်ႉၵေႃႈ ၵႂႃႇဝႆႉယိုဝ်းသိုၵ်းၶူဝ်းလၢႆးႁေ ၵမ်းၼႆႉ သိူဝ်လၢႆးၵေႃႈ သမ်ႉပွႆႇၼဵပ်ႉၵႂႃႇႁေဢိတ်းၼိုင်ႈၼႆႉ ၵႂႃႇၵူၼ်း 20 ပၢႆ လွတ်ႈသွင်ၵေႃႉၼႆ ႁူႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီၶႃႈ။ ယိၼ်းၸူမ်းၶႃႈၼႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ဢၼ်ၼႆႉၵေႃႈ ပေႃႇမႃးထႅင်ႈယဝ်ႉၶႃႈ။ ပေႃႇမႃးထႅင်ႈယဝ်ႉၶႃႈၼေႃႈ။ တပ်ႉသိုၵ်းဝႃႉ UWSA ငဝ်ႈငုၼ်းပၢင်သၢင်း ၸီႉသင်ႇႁႂ်ႈတပ်ႉသိုၵ်းတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၵိုတ်းတိုၵ်းၵၼ်လႄႈ ယၢမ်းႁူဝ်ၶမ်ႈၼႆႉ သဵင်ၵွင်ႈလႆႈယဵၼ်လူင်းယဝ်ႉ ဝႃႈၼႆ။ ပေႃးတိုၵ်းတႆးၼင်ႇၵၼ်တႄႉ ဢဝ်ပဵၼ်ဢဝ်တၢႆလူင်မေႃႈ ၸိူဝ်းၶဝ်ၸိူဝ်းၼႆႉ ၵမ်ႉၵႂႃႇႁွင်ႉၸုမ်း ယဝ်ႉၸုမ်းမႃးၸွႆႈ ၵမ်းလိုၼ်း ပိူၼ်ႈၵေႃႈဢမ်ႇႁၼ်ႁူဝ်လႄႈ မၢင်ႁူဝ်တူပ်း မၢင်ႁူဝ် ႁၼ်ႁူဝ်လႄႈ မၢင်ႁူဝ် တူပ်းၵူၼ်ႈၶိုၼ်း တူပ်းၵူၼ်ႈၶဝ်ၶိုၼ်းၼၼ်ႉ ၶႃႈယဝ်ႉ မႂ်ႇသုင်ၶႃႈဢေႃႈ ၼႆၶႃႈၼေႃႈ။ ပဵၼ်ႁႂ်ႈၶူဝ်တဵင်ႈၵေႃႈ မၢင်ၵမ်းၼႆႉၵေႃႈၼႃႇ ႁဝ်းလၢတ်ႈၵႂႃႇလၢတ်ႈမႃး လၢတ်ႈလၢတ်ႈမႃးၵေႃႈ သမ်ႉတေဝႃႈ သူၸိူဝ်းၼႆႉ သူၸိူဝ်းၼႆႉ ၸင်းၶူဝ်းၶဵဝ်ႁဝ်းၼႃႇလူင်ၼႆ ဢမ်ႇၸႂ်ႈၸင်းၶႃႈ။ ၵူၺ်းၵႃႈ သူၸဝ်ႈမီးလွင်ႈမူၼ်ႉမႄး တႃႇသူတေႁူမ်ႈတႆးဢၼ်ဝႃႈၼၼ်ႉ သူတမ်ႉပႆႇလၢတ်ႈဢွၵ်ႇမႃးသေၵမ်းၼႃႇ၊ သူတမ်ႉပႆႇဢွၵ်ႇ လၢတ်ႈမႃးသေၵမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်သူဢမ်ႇလၢတ်ႈဢွၵ်ႇမႃးသေၵမ်း ႁဝ်းၶႃႈၵေႃႈ ဢမ်ႇၸၢင်ႈလၢတ်ႈၸွမ်းၼင်ႇ ဢၼ်ပိူင်ပဵၼ်တႄႉမီးတႄႉ ဢၼ်တႆးလႄႈ တႆးတေႃႇတႆး တေဢမ်ႇယိုဝ်းၵၼ်ၼၼ်ႉၼႆ မၼ်းပႆႇမီးလႄႈ ဢမ်ႇၸၢင်ႈႁိုဝ်လၢတ်ႈပႃးၶႃႈၼႃႇ။ ဢၼ်ၼႆႉ ၶႃႈၵေႃႈ ၶတ်းၸႂ်တႃႇတေႁႃလွင်ႈၽွမ်ႉႁူမ်ႈလႄႈ တႃႇတေပဵၼ်ၵၢင် လွင်ႈဢၼ် SSPP ယိုၼ်ႈမိုဝ်းႁႃၶူဝ်းလၢႆးၼၼ်ႉၵေႃႈ ၶႃႈပႆႇႁၼ် ဢၼ်ၼႆႉၶႃႈၼႃႇ။ ဢႃႇၼႃႇၵၢၼ်မိူင်းတႆးပွတ်းႁွင်ႇ ႁုၵ်ႉႁၢႆႉ တႃႇၸိူဝ်ႉၶိူဝ်းတႆးမႃး ၵမ်းလွႆးလွႆး။ ၼမ်ႉၸႂ်သိုၵ်းဝၢၼ်ႈႁႆးလႄႈ ၽူႈဢွၼ်ႁူဝ်ၶဝ် ယင်းတိုၵ်ႉယုမ်ႇလိပ်းယုမ်ႇတၢႆ မီးသဵတ်ႈၸႃႇတေႃႇၸုမ်းဢူၺ်းလီၶဝ် ဝႆႉၸုမ်းၶူဝ်းလၢႆးပဵၼ်ၶဵၼ်လူင်ၶဝ်ယူႇမႅၵ်ႈမႅၵ်ႈ။ ၸုမ်းၶူဝ်းလၢႆးတူင်ႉတူဝ် ၶဝ်ယဵပ်ႇၶဝ်ႈၽႅၼ်ႇလိၼ် ထုင်ႉပွတ်းႁွင်ႇယၢမ်းလႂ် ၸုမ်းၶူဝ်းၶဵဝ် ၼႅတ်ႈသုၵ်ႉသၵ်ႉ ႁၢင်ႈႁႅၼ်း တတ်းၼႃႈတတ်းလင် ဢမ်ႇဝူၼ်ႉၵႂၢင်မိုင် ၶိုင်ပွင်တႃႇပုၼ်ႈၶိူဝ်းတႆး ၼႂ်းဝၼ်းၼႃႈသေဢိတ်း။ တူဝ်လိၵ်ႈတႆးလႄႈ ၽိင်ႈငႄႈတႆး ၶူဝ်းၼုင်ႈတႆး ထုင်ႉပွတ်းႁွင်ႇ ၸမ်ႁၢႆ မွႆႈၵႂႃႇလွႆးလွႆး။ ၸဵပ်းၸႂ်တၢင်တႆး ဝၼ်းထီႉ 34 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈသမ်ႉဢၢၼ်ႇၽႃႇသႃႇဢင်းၵိတ်ႉဢွၵ်ႇၼႆ ယွၼ်းၼွမ်းၶႃႈၼေႃႈ။ သင်ဝႃႈပဵၼ် လႆႈယိၼ်းၵႂႃႇလႄႈ ၶႃႈႁဝ်းယွၼ်းဢၶႂၢင်ႉ ဢၼ်တီႈတႅမ်ႈတၢင်ႇဝႆႉၼႆႉ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈလူင်တႄႉတႄႉလႄႈ ယွၼ်းဢၶႂၢင်ႉဢဝ်မႃးၽတ်းႁေႃးၼႆႉ ၵေႃႉဢၼ်ဢမ်ႇႁူႉလိၵ်ႈၵေႃႈ တေလႆႈထွမ်ႇၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ထႅင်ႈ မိူင်းတႆးပွတ်းႁွင်ႇႁဝ်းၶႃႈ ထႅင်ႈဝႆႉၵဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပီႈၸၢႆးဝၼ်းၼႆၶႃႈၼေႃႈ။ ဢွၵ်ႇပၼ်ၶၢဝ်ႇဢိတ်းၼိုင်ႈၶႃႈ။ မိူဝ်ႈၼႆႉဝၼ်းထီႉ 30 ၼႆၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 30 ဢွၵ်ႇၶၢဝ်ႇပၼ်ၼမ်ၼမ်လႄႈ ပီႈၸၢႆးဝၼ်းၼႆၶႃႈၼေႃႈ။ ဝၼ်းထီႉ 34 လိူၼ် ပီ 2025 သိုၵ်းၶူဝ်းၶဵဝ်ပၢႆႈသိုၵ်းၵူဝ်းၵၢင်ႉ တီႈၼႂ်းၸႄႈဝဵင်းလႃႈသဵဝ်ႈၼႆၵေႃႈ ၶႃႈတေဢမ်ႇလၢတ်ႈၸိုဝ်ႈဝၢၼ်ႈထႅင်ႈၼႃႇ ၵူဝ်ပီႈၼွင်ႉႁဝ်းၶဝ်ပွတ်းၼၼ်ႉတုၵ်ႉၶၼႆၶႃႈၼေႃႈ။ တီႈၸႄႈဝဵင်းလႃႈသဵဝ်ႈ ၸႂ်ႉၵူၼ်းမိူင်းၵႂႃႇသူင်ႇတၢင်းပၼ်ၶဝ် ၵမ်းၼိုင်ႈ မီးတႃႇၵူၼ်း 70 ၵေႃႉ။ ထႅင်ႈပွၵ်ႈၵမ်းသွင် သမ်ႉမီးထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ပွင်ႇဝႃႈၸိူင်ႉႁိုဝ် တိုၵ်ႉၸႂ်ႉလွၵ်းလၢႆးတႃႇမိူၵ်ႈတေႃႇၵူၼ်းမိူင်းယူႇ ႁဵတ်းၼႆ တေဢဝ်တီႈလႂ်မႃးၶိုၼ်ႈယႂ်ႇႁိူဝ်ႈႁိူင်းၶႃႈ ဝၢၼ်ႈမိူင်းႁဝ်းၶႃႈၼၼ်ႉ။ တေဢဝ်တီႈလႂ်မႃးၶိုၼ်ႈယႂ်ႇႁိူဝ်ႈႁိူင်းၶႃႈၼႃႇ။ ဢၼ်တွၼ်ႈၵမ်းလိုၼ်းၵေႃႈ ဢၼ်ၼႆႉၵေႃႈ ၸဝ်ႈသိုၵ်းလူင် ၽူင်းႁၢၼ် သလွမ်မေႃႇတေႃႇ ႁဝ်းၶႃႈ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေဝႃႈ ဢမ်ႇဢဝ်မႃးၽတ်းၶေႃးၼႄၼႆၵေႃႈ ၸဝ်ႈႁဝ်းသမ်ႉ ပေႃးလႆႈဢဝ်တႅမ်ႈတၢင်ႇလူင်းၼၼ်ႉၶႃႈၼႃႇၼႆႉ တေမႃးၽတ်းၶေႃးၼႄဢိတ်းၶႃႈ။ ၵဝ်ၼႆႉၶႃႈၼေႃႈ ဢမ်ႇလႆႈၸႂ်လဵၵ်ႉ ၸႂ်တူၵ်း ၸႂ်ႁူင်ႈသင်သေဢိတ်း တီႈၵဝ်